ၸၢဝ်းတႆးၼႆႉ ၸဵမ်မိူဝ်ႈပႆႇၵိူဝ်းယမ်ပုတ်ႉထသႃႇသၼႃႇ တိုၼ်းမီးၾိင်ႈဢၼ်ၵိူဝ်းယမ်ၽီၸဝ်ႈဝၢၼ်ႈၸဝ်ႈမိူင်းမႃးဢွၼ်တၢင်း။ ထိုင်ပၢၼ်ၼႆႉမႃးၵေႃႈ ပီႈၼွင်ႉတႆးၵမ်ႈၼမ် ယင်းပႆႇၽႃႈပႅတ်ႈၾိင်ႈၵဝ်ႇၵဝ်ႇ။ မၢင်ႁိူၼ်းယင်းတိုၵ်ႉမီးၶဵင်ႇၸဝ်ႈမိူင်းဝႆႉၶေႃၶေႃ။ လိူဝ်ၼၼ်ႉ ၾိင်ႈၶိုၼ်ႈၸဝ်ႈမိူင်း ႁိုဝ်ဢမ်ႇၼၼ် ၾိင်ႈပၢႆႈၸဝ်ႈမိူင်းၸိူဝ်းၼႆႉၵေႃႈ ယင်းမၵ်းမၼ်ႈဝၼ်းမၼ်းသေ ၸတ်းမႃးတႃႇသေႇ။ ၸၢဝ်းတႆးလႅင် ပွတ်းတၢင်းမိူင်းၵွင် ၸႄႈတွၼ်ႈမိူင်းယၢင်း ၼႂ်းမိူင်းၶၢင်ၼႆႉၵေႃႈ 3 ပီလႂ်ၼိုင်ႈပွၵ်ႈ ၸတ်းပၢင်ၶိုၼ်ႈၸဝ်ႈမိူင်းယူႇ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပီႈၼွင်ႉတႆးလႅင်ၵေႃႉၼိုင်ႈ လၢတ်ႈၼႄဝႃႈ ပေႃးပဵၼ်တႆး တိုၼ်းမီးၾိင်ႈၶိုၼ်ႈၸဝ်ႈမိူင်း ယွၼ်ႉဝႃႈ မိူဝ်ႈၸၢဝ်းတႆးပႆႇၵိူဝ်းယမ်ပုတ်ႉထၼၼ်ႉ ယၢမ်ႈၵိူဝ်းယမ်ၽီမႃးဢွၼ်တၢင်းၼႆယူႇ။ သိုပ်ႇလၢတ်ႈဝႃႈ ၾိင်ႈၶိုၼ်ႈၸဝ်ႈမိူင်းၼႆႉ မီးမႃးၸဵမ်မိူဝ်ႈပၢၼ်ၵူၼ်းယိပ်းလၢပ်ႇယိပ်းလႅဝ်းသေ ၽၼ်းတိုၵ်းၵၼ်။ ၽွင်းၼၼ်ႉ ပေႃးဝႃႈတႆးလူဝ်ႇဢွၵ်ႇၼႃႈသိုၵ်းၸိုင် တေဢွၼ်ၵၼ်ၶဝ်ႈၼပ်ႉယမ်ပူႇသေႃႇ တီႈႁေႃၸဝ်ႈမိူင်းၵွၼ်ႇ ၸင်ႇဢွၵ်ႇဝႃႈၼႆ။ မိူဝ်ႈပၢၼ်ၼၼ်ႉ ၵူၼ်းတိုၵ်းသိုၵ်းၵမ်ႈၼမ် ပဵၼ်ၵူၼ်းၸၢႆးလႄႈ ၽွင်းၶဝ်ႈၼပ်ႉယမ်ၸဝ်ႈမိူင်းၼၼ်ႉ ပဵၼ်ၵူၼ်းၸၢႆးလွၼ်ႉလွၼ်ႉ ဢမ်ႇပႃးၽူႈယိင်း။ ထိုင်မႃးပၢၼ်ၼႆႉ ၸင်ႇယဵၼ်းပဵၼ်ၾိင်ႈဢၼ်ဝႃႈ ပေႃးပဵၼ်ၼၢင်းယိင်း ဢမ်ႇလႆႈၶဝ်ႈၼႂ်းႁေႃၸဝ်ႈမိူင်းၼႆၸိူဝ်းၼႆႉ။ ၸဝ်ႈမိူင်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈပဵၼ်ၽီဢၼ်မေႃပဝ်ႇၵႃႇထႃႇ ႁဵတ်းလႆႈၵူႈလွင်ႈလွင်ႈ မိူၼ်ၼႂ်းၸိူင်းငဝ်းတူင်ႉၸိူဝ်းၼၼ်ႉ။ ၸၢဝ်းတႆးလႅင် ယုမ်ႇယမ်ဝႃႈ ၸဝ်ႈမိူင်းဢၼ်ဝႃႈၼႆႉ ပဵၼ်ၽီပူႇမွၼ်ႇၼၢႆးယႃႈ ဢၼ်လူႉသဵင်ႈသုတ်းမုၼ်ၵႂႃႇၸိူဝ်းၼၼ်ႉၵူၺ်း။ ပူႇမွၼ်ႇဢၼ်လူႉသဵင်ႈသုတ်းမုၼ်ၵႂႃႇၼၼ်ႉ ၶိုၼ်းမႃးပဵၼ်ၽီပႂ်ႉဝၢၼ်ႈပႂ်ႉမိူင်းၼႆယူႇ။ သင်ပဵၼ်ၸဝ်ႈပဵၼ်ၶုၼ် ၸၢမ်ႇပူႇၼွၼ်းၽေးၵႂႃႇၵေႃႈ ၶိုၼ်းမႃးပဵၼ်ၽီပႂ်ႉဝၢၼ်ႈပႂ်ႉမိူင်းၶိုၼ်းယူႇၼႆ ၸၢဝ်းတႆးလႅင် ယၢမ်ႈမီးၾိင်ႈယုမ်ႇယမ်ၸိူင်ႉၼႆမႃး ၸဵမ်မိုၼ်ႇသိုၼ်းၵွၼ်ႇ။ တီႈမိူင်းၵွင် ၸႄႈတွၼ်ႈမိူင်းယၢင်း မိူင်းႁူမ်ႈတုမ်မၢၼ်ႈတွၼ်ႈၼိူဝ်ၼႆႉၵေႃႈ တေႃႈၼင်ႇၼၼ် မီးၾိင်ႈၸတ်းပၢင်ၼပ်ႉယမ်ၵၼ်ႇတေႃးၸဝ်ႈမိူင်းၵူႈပီပီ။ ၵမ်ႈၼမ်ၸတ်းၼႂ်းလိူၼ် 7 မႂ်ႇ 7 ၶမ်ႈ ၸွမ်းၼင်ႇပၵ်းယဵမ်ႈဝၼ်းတႆး။ ပိူင်လူင်မၼ်း ၸၢဝ်းတႆးလႅင် ၼႂ်းမိူင်းၵွင် ယုမ်ႇယမ်ဝႃႈ ၸဝ်ႈမိူင်းၼႆႉ ပဵၼ်ၸဝ်ႈသၢမ်တႃ ႁိုဝ်ဢမ်ႇၼၼ် ၸဝ်ႈသၢမ်လူင်ၶူးမိူင်း ပဵၼ်ၸဝ်ႈဢၼ်ၵေႃႇတင်ႈမိူင်းၵွင်ၼႆယူႇ။ ယွၼ်ႉဝႃႈ တီႈၼႃႈၽၢၵ်ႇမၼ်းၸဝ်ႈ မီးဝႆႉတုမ်ႇၶီႈမႅင်းမူၼ်းယႂ်ႇယႂ်ႇဝႆႉလႄႈ ၸင်ႇၵိုၵ်းၸိုဝ်ႈဝႃႈ ၸဝ်ႈသၢမ်တႃၼႆမႃး။ ႁေႃၸဝ်ႈမိူင်းတႄႉ မီးဝႆႉၼႂ်းဝၢၼ်ႈ ၼႅတ်ႉၸီးၵူင်းယႅတ်ႉၵွတ်ႇ ပွၵ်ႉႁေႃၸဝ်ႈမိူင်း ၸႄႈဝဵင်းမိူင်းၵွင်။ ၾိင်ႈၶိုၼ်ႈၸဝ်ႈမိူင်း တီႈမိူင်းၵွင်ၼႆႉ မိူဝ်ႈပၢၼ်ၸပၢၼ်ႇမႃးၶဝ်ႈၵုမ်းမိူင်းႁူမ်ႈတုမ်မၢၼ်ႈ လႆႈၵိုတ်းၶၢတ်ႇၵႂႃႇၵမ်းၼိုင်ႈ။ သင်ၼပ်ႉၸွမ်းပူႇမွၼ်ႇၼၢႆးယႃႈ ၸၢဝ်းတႆးလႅင် လၢတ်ႈၵၼ်မႃးတႄႉ ၾိင်ႈၶိုၼ်ႈၸဝ်ႈမိူင်းၼႆႉ မီးမႃးဢမ်ႇယွမ်း 235 ပီယဝ်ႉဝႃႈၼႆ။ ၸွမ်းၼင်ႇတေႃႇတႆႇၶႂ်ႈလၢတ်ႈၵၼ်မႃးတႄႉ ၵူၼ်းဝၢၼ်ႈၵူၼ်းသူၼ် ၸိူဝ်းဢမ်ႇယုမ်ႇယမ်ၼိူဝ်ၸဝ်ႈမိူင်း ၵူၼ်းၸိူဝ်းဢမ်ႇၸွမ်းပိူင်ၸိူဝ်းၼႆႉၼႆၸိုင် ဢမ်ႇမီးလွင်ႈမီးတၢင်းသေ ၵႆႉမီးလုၵ်ႈဢွၼ်ႇလူႉသဵင်ႈ သတ်းလဵင်ႉတီႈႁိူၼ်း မိူၼ်ၼင်ႇဝူဝ်းၵႂၢႆးၸိူဝ်းၼႆႉ ၸၢင်ႈၺႃးသိူဝ်ၶူပ်းသိူဝ်ယၢႆးၼႆ ၵူၼ်းမိူင်းၵွင်ၵေႃႉၼိုင်ႈလၢတ်ႈ။ ပေႃးၶိုၼ်ႈၸဝ်ႈမိူင်း ႁိုဝ်ဢမ်ႇၼၼ် ၸတ်းပွႆးၼပ်ႉယမ်ၸဝ်ႈမိူင်းၸိုင် မိူဝ်ႈဢွၼ်တၢင်းတႄႉ တေဢဝ်ၼိူဝ်ႉဝူဝ်းၼိူဝ်ႉၵႂၢႆးသၢၵ်ႈပၼ်။ ၵူၺ်းၵႃႈ ပၢၼ်မႂ်ႇၼႆႉတႄႉ ဢဝ်ၼိူဝ်ႉၵႆႇၼိူဝ်ႉမူ ပႃ ပႃသူမ်ႈ ၼဵင်ႈ ၶဝ်ႈမုၼ်းၶူဝ်ႇ ၶဝ်ႈတႅၵ်ႇ ၶႆႇၵႆႇ ၶႆႇပဵတ်း လဝ်ႈလႄႈ တၢင်းၵိၼ်ထႅင်ႈလၢႆလၢႆသႅၼ်း။ မိူဝ်ႈဢွၼ်တၢင်း 3 ပီလႂ် ၸတ်းယႂ်ႇၼိုင်ႈပွၵ်ႈ ဝႃႈၼႆသေတႃႉ ဢိင်ၼိူဝ်ၵၢၼ်ဝၢၼ်ႈၵၢၼ်မိူင်းလႅၵ်ႈလၢႆႈသေ ပီဢၼ်ဢမ်ႇၸၢင်ႈၸတ်းယႂ်ႇၵေႃႈမီးၼႆယူႇ။ ဝၼ်းၶိုၼ်ႈၸဝ်ႈမိူင်းၼၼ်ႉ လိူဝ်သေၼပ်ႉယမ်ၵၼ်ႇတေႃး သၢၵ်ႈတၢင်းၵိၼ်တၢင်းယမ်ႉပၼ်ၸဝ်ႈသၢမ်တႃယဝ်ႉ ၶႅၵ်ႇၸဝ်ႈမိူင်းဢၼ်ပၢင်းမႃးတၢင်ႇတီႈၵေႃႈ လႆႈသၢၵ်ႈပႃးၼႆယူႇ။ ၶႅၵ်ႇၸဝ်ႈမိူင်းၼၼ်ႉ ယူႇတီႈပူႇမိူင်းတေတိူင်ႇၵၢဝ်ႇသေ ၽိတ်ႈပၢင်းမႃးၼႆယူႇ။ ၽွင်းမိူဝ်ႈသၢၵ်ႈတၢင်းၵိၼ်ယဝ်ႉတူဝ်ႈယဝ်ႉၼၼ်ႉ ပူႇမေႃမိူင်း ၵေႃႉဢၼ်မေႃပၢင်းၸဝ်ႈမိူင်းလူင်ၼၼ်ႉ တေၸုၼ်ႉဢဝ်တၢင်းၵိၼ်ၼိူဝ်ၶဵင်ႇၸဝ်ႈမိူင်းၼၼ်ႉသေ လဵင်ႉလူၸႃႇၵႃႉ ၵူၼ်းၸိူဝ်းမႃးၶဝ်ႈႁူမ်ႈၼႂ်းပၢင်ၼႆႉ ႁႂ်ႈၵိၼ်ႁူမ်ႈၵၼ်မူၼ်ႈမူၼ်ႈသိူဝ်းသိူဝ်းယူႇ။ ၵူၼ်းပိုၼ်ႉတီႈလၢတ်ႈဝႃႈ သူ့မျိုးရိုးနဲ့သူပဲ ကိုင်ရတာပေါ့နော်။ လႆႈႁူႉဝႃႈ ဢၼ်ၶိုၼ်ႈၸဝ်ႈမိူင်းၼႆႉ လႆႈၵႂႃႇၸွမ်းၶိူဝ်းမၼ်းၼႆဢေႃႈ။ ဢၼ်ပဵၼ်လုၵ်ႈလၢၼ်လိၼ် ဢၼ်ယၢမ်ႈပဵၼ်ၸဝ်ႈပဵၼ်ၶုၼ်ၸိူဝ်းၼၼ်ႉၼႆဢေႃႈ လႆႈၵႂႃႇၼႆႉ။ ၵူၺ်းၵႃႈ ၼၢင်းယိင်းတႄႉ ဢမ်ႇလႆႈၶဝ်ႈၶႃႈ ၼႂ်းႁေႃၸဝ်ႈမိူင်းၼႆႉ။ ဢၼ်လၢၵ်ႇလၢႆးတႄႉ လွၵ်းလၢႆးသၢၵ်ႈၼိူဝ်ႉၵႆႇတီႈၸဝ်ႈမိူင်း ယွၼ်ႉဝႃႈတေလႆႈႁဵတ်းၼင်ႇတၢင်းယုမ်ႇယမ်ဢၼ်မီးဝႆႉ။ မိူဝ်ႈၶႃႈႁႅမ်ၵႆႇၼၼ်ႉၵေႃႈ တေလႆႈၶႃႈႁႅမ်လူၺ်ႈမူတ်းသႂ်၊ တေဢမ်ႇလႆႈႁဵတ်းႁႂ်ႈမီးႁွႆးမၢတ်ႇတိူဝ်ႉၼမ်၊ တေလႆႈမီးပႃးၼိူဝ်ႉၵႆႇတူဝ်ပေႃႈလႄႈတူဝ်မႄႈ၊ ႁႂ်ႈၽႃႇဢဝ်ၶိူင်ႈၼႂ်းၵႆႇဢွၵ်ႇသေ သုၵ်ႈႁႂ်ႈမူတ်းသႂ်။ ဝၢႆးသုၵ်ႈယဝ်ႉ ၶိူင်ႈၼႂ်းတူဝ်လႂ်တူဝ်ၼၼ်ႉ တေလႆႈယဵတ်ႈသႂ်ႇပၼ်ၶိုၼ်းယဝ်ႉ ၸင်ႇတူမ်ႈႁုင်ႁႂ်ႈသုၵ်း။ တေဢမ်ႇလႆႈဢဝ်ၶိူင်ႈၼႂ်းတူဝ်ပေႃႈလႄႈတူဝ်မႄႈပႅၵ်ႇၵၼ်။ တူၺ်းဢဝ်ႁူဝ်ၵႆႇၼၼ်ႉသေ ပူႇမေႃမိူင်း ယင်းၸၢင်ႈလၢတ်ႈလွင်ႈလီလွင်ႈၸႃႉၸိူဝ်းၼႆႉလူးၵွၼ်ႇၼႆ ၵူၼ်းပိုၼ်ႉတီႈလၢတ်ႈ။ မိူဝ်ႈပူၼ်ႉမႃးလၢႆသိပ်းပီတႄႉ မီးၶေႃႈႁၢမ်ႈဝႆႉဝႃႈ ဝၼ်းဢၼ်ၶိုၼ်ႈၸဝ်ႈမိူင်းၼၼ်ႉ တေဢမ်ႇလႆႈႁေႃႈလေႃႉႁေႃႈဝူဝ်း တေဢမ်ႇလႆႈတမ်ၶဝ်ႈၼႆၸိူဝ်းၼႆႉ။ ၵွပ်ႈဝႃႈမိူဝ်ႈၵွၼ်ႇ ပိူၼ်ႈၸႂ်ႉၶူၵ်ႉမွင်း ႁိုဝ်ၼၼ် ၶူၵ်ႉယဵပ်ႇၵူၺ်း။ ဝၢႆးၶိုၼ်ႈၸဝ်ႈမိူင်းယဝ်ႉ ၸင်ႇၶိုၼ်းႁဵတ်းၵၢၼ်ၸိူဝ်းၼၼ်ႉလႆႈၶိုၼ်း။ ၼၢင်းယိင်းၸိူဝ်းဢၼ်ဢမ်ႇလႆႈၶိုၼ်ႈၸဝ်ႈမိူင်းၸွမ်းၼၼ်ႉၵေႃႈ ဢမ်ႇဝႃႈၸၢဝ်းၶိူဝ်းသင် ၶဝ်ႈဢႅဝ်ႇယဵမ်ႈတူၺ်းလႆႈယူႇၼႆ ၵူၼ်းပိုၼ်ႉတီႈမိူင်းၵွင် သိုပ်ႇလၢတ်ႈၼင်ႇၼႆ။ ပေႃးထိုင်ၶၢဝ်းၶဝ်ႈဝႃႇဢွၵ်ႇဝႃႇၵေႃႈ ၵူၼ်းပိုၼ်ႉတီႈၼႂ်းမိူင်းၵွင် တေဢွၼ်ၵၼ်ႁၢင်ႈႁႅၼ်းၽိူၼ်ၶူး သႂ်ႇၵူၺ်ႈ သႂ်ႇမၢၵ်ႇပဝ်ႉ ၸိူဝ်းၼႆႉသေ ၵၼ်ႇတေႃး။ ၵေႃႉဢၼ်ႁပ်ႉပုၼ်ႈၽွၼ်းပဵၼ်ပူႇမိူင်းၵေႃႈ တေဢဝ်မႆႉၵုၺ်မတ်ႉမိုဝ်းၵူၼ်းဝၢၼ်ႈၵူၼ်းသူၼ် ယုမ်ႇယမ်ဝႃႈ ႁဵတ်းႁႂ်ႈလွတ်ႈၽေးၵူႈပိူင်ပိူင်ၼႆယူႇ။ ဢၼ်ၸၢဝ်းတႆးလႅင်ယုမ်ႇယမ်တႄႉ ပေႃးၶိုၼ်ႈၸဝ်ႈမိူင်းယဝ်ႉၸိုင် ၵူၼ်းဝၢၼ်ႈၵူၼ်းမိူင်း တေႁဵတ်းႁႃၵိၼ်ငၢႆႈ တေယူႇလီၵိၼ်ဝၢၼ် သူၼ်ႁႆႈၼႃးၵေႃႈ မၢၵ်ႇပူင်းႁူင်းၵွၼ်ႈဝႃႈၼႆ။ ၼႂ်းပီ 2026 ၼႆႉတႄႉ တႆးလႅင်ၼႂ်းမိူင်းၵွင် ၶိုၼ်ႈၸဝ်ႈမိူင်း မိူဝ်ႈဝၼ်းထီႉ 27 လိူၼ်ဢေႇပရႄႇၼႆႉ ၾိင်ႈဢၼ်ၼႆႉ လိူဝ်သေမိူင်းၵွင်ယဝ်ႉ မိူၼ်ၼင်ႇ ဝဵင်းၸေႈၼႃး၊ ဝဵင်းမႂ်ႇ၊ မိူင်းမွၵ်ႇ၊ ဝၢၼ်ႈမေႃႇ၊ မိူင်းယၢင်း၊ ဢိၼ်းတေႃႇၸီး ႁိုဝ်ဢမ်ႇၼၼ် ၼွင်မႄႈမၢႆႈ၊ ဢိၼ်းတေႃႇ၊ ဝၢၼ်ႈမူၵ်း၊ ပၢင်ၵႆႇၽူႈ၊ ႁူင်းမၢၵ်ႇလၢင်း ၸိူဝ်းၼႆႉၵေႃႈ ၸတ်းမိူၼ်ၵၼ် ၵမ်ႈၼမ်ႁဵတ်းၼႃႈပႆႇၶဝ်ႈဝႃႇလႄႈ ဝၢႆးဢွၵ်ႇဝႃႇ ၸိူဝ်းၼႆႉဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။